မႂ်ႇသုင်ၵူႈၵေႃႉၶႃႈ။ ဝၼ်းမိူဝ်ႈၼႆႉၼႆႉၵေႃႈ ႁူပ်ႉထူပ်းၵၼ်ၼင်ႇၶႃႈႁဝ်း ၼၢင်းၶမ်းမႆႉၶႃႈၼေႃႈ။ မိူဝ်ႈၼႆႉတႄႉၵေႃႈ တေမႃးၸႅၵ်ႇၽႄပၼ် တၢင်းႁူႉဢၼ်တီႈႁွင်ႉဝႃႈ ၶေႃႈလပ်ႉၵူၼ်းမၢၵ်ႈမီးၶိုၼ်ႈယႂ်ႇၶဝ်သွၼ်လုၵ်ႈၼႆၶႃႈၼေႃႈ။ ၵူၼ်းမၢၵ်ႈမီးၶဝ်ယုမ်ႇယမ်ဝႃႈ ငိုၼ်းၼၼ်ႉပဵၼ်ပွတ်းၼိုင်ႈတွၼ်ႈၼိုင်ႈ တီႈတေႁဵတ်းႁႂ်ႈၶဝ်မီးတၢင်းသိူဝ်း မီးလွင်ႈလွတ်ႈလႅဝ်းၼႂ်းၶၢဝ်းယၢမ်း မီးလွင်ႈလွတ်ႈလႅဝ်း လွင်ႈၵႂႃႇမႃးပႆ မီးလွင်ႈလွတ်ႈလႅဝ်းယူႇသဝ်းၵိၼ်သၢင်ႈသေဢမ်ႇၵႃး မီးပႃးလွင်ႈလွတ်ႈလႅဝ်း ပုၼ်ႈတႃႇတေၸွႆႈၵူၼ်းဢၼ်တီႈတုၵ်ႉၶလႄႈ ယၢပ်ႇၶၢၼ်ၵိၼ်းၸိူဝ်းၼႆႉၼႆၶႃႈၼေႃႈ။ ၵူၼ်းမၢၵ်ႈမီးၼၼ်ႉ ၵဵဝ်ႇလူၺ်ႈငိုၼ်းၶဝ်ႈငိုၼ်းဢွၵ်ႇၶဝ်ၸိုင် ၶဝ်ဢမ်ႇသိူင်ႇသိမ်းလႄႈ ဢမ်ႇပဵၼ်ၶေႃႈလပ်ႉၼိူဝ်လုၵ်ႈလၢင်းၶဝ်ၼႆၶႃႈၼေႃႈ။ ထုၵ်ႇလီၸႂ်ႉၸၢႆႇလႄႈ ထုၵ်ႇလီၵဵပ်းႁွမ်ငိုၼ်းသေ ဢဝ်ၵႂႃႇႁဵတ်းငိုၼ်းတိုၼ်းလၢင်းၸိူင်ႉႁိုဝ်ၼၼ်ႉ ၶဝ်ဢုပ်ႇဢူဝ်းတိူင်ႇပၢင်ႇၵၼ်သေ ႁႂ်ႈလုၵ်ႈလၢင်းၶဝ်ႁူႉၸွမ်းပႃးထႅင်ႈၵွၼ်ႇၶႃႈၼေႃႈ။ ၼင်ႇႁိုဝ်မိူဝ်းၼႃႈမႃး လုၵ်ႈလၢင်းၶဝ်ပေႃးတေၸုၵ်းမၼ်ႈၼိူဝ်တူဝ်ၵဝ်ႇလႆႈသေ ႁူႉလွင်ႈၵၢၼ်ငိုၼ်းၼၼ်ႉ ၸဵမ်မိူဝ်ႈၵေႃႉလဵၵ်ႉၼႆၵေႃႈ ၶဝ်ၵေႃႈၽိုၵ်းပၼ်မႃးၸိူင်ႉၼႆၶႃႈၼေႃႈ။ ၼင်ႇႁိုဝ်ပေႃးမိူဝ်းၼႃႈမႃး ႁႂ်ႈပေႃးၸုၵ်းမၼ်ႈၼိူဝ်တူဝ်ၵဝ်ႇလႆႈလႄႈ ႁႂ်ႈပေႃးပႄႉတူဝ်လႆႈၼၼ်ႉ ၶဝ်ၼႆၵေႃႈ ၽိုၵ်းပၼ်လုၵ်ႈဢွၼ်ႇၶဝ် တင်ႈတႄႇၵေႃႉလဵၵ်ႉၶႃႈၼေႃႈ။ ၵူၼ်းမၢၵ်ႈမီးၼၼ်ႉ ၶဝ်သွၼ်လုၵ်ႈလၢင်းၶဝ်ဝႃႈ သိုဝ်ႉၶွင်ၸိူင်ႉႁိုဝ်သမ်ႉ တေႁဵတ်းႁႂ်ႈၶဝ်မီးငိုၼ်းၶဝ်ႈမႃးလႄႈ သိုဝ်ႉၶွင်ၵႂႃႇၸိူင်ႉႁိုဝ်သမ်ႉ တေႁဵတ်းႁႂ်ႈငိုၼ်းဢွၵ်ႇၵႂႃႇၼႂ်းထူင်ၶဝ် ၸိူဝ်းၼႆႉၶႃႈ။ ႁႂ်ႈမေႃၸႂ်ႉတိုဝ်းငိုၼ်းလႄႈ ႁႂ်ႈႁူႉၵႃႈၶၼ်ငိုၼ်းသေ ၸႂ်ႉတိုဝ်းငိုၼ်းတီႈထုၵ်ႇမႅၼ်ႈသဵၼ်ႈတၢင်းမၼ်းၼၼ်ႉၶႃႈ။ ၶဝ်သွၼ်လုၵ်ႈလၢင်းၶဝ် ႁႂ်ႈႁူႉၸၵ်း ၶွင်ဢၼ်တီႈၸမ်ပဵၼ်လူဝ်ႇလႄႈ ၶွင်ဢၼ်ၶႂ်ႈလႆႈၼႆၶႃႈၼေႃႈ။ ႁႂ်ႈသွင်မဵဝ်းၼႆႉယႅၵ်ႈၵၼ်ဢွၵ်ႇၼႆၶႃႈၼေႃႈ။ ၶွင်ၸမ်ပဵၼ်တင်းၶွင်ၶႂ်ႈလႆႈၼၼ်ႉ မၼ်းဢမ်ႇမိူၼ်ၵၼ်ၼႆၶႃႈၼေႃႈ။ ၵူၼ်းမၢၵ်ႈမီးၼၼ်ႉ ၶဝ်ယုမ်ႇယမ်ဝႃႈ ပုၼ်ႈတႃႇလုၵ်ႈလၢင်းၶဝ်တေၶိုၼ်ႈယႂ်ႇလႄႈ မၢၵ်ႈမီးၵႂႃႇမိူဝ်းၼႃႈၼၼ်ႉ ၶဝ်သွၼ်ပၼ်လွၵ်းလၢႆး ႁႂ်ႈမေႃႁႃငိုၼ်းႁင်းၵူၺ်းၼႆၶႃႈၼေႃႈ။ မိူၼ်ၼင်ႇၵႂၢမ်းၵူႈပွၵ်ႈမီးဝႆႉဝႃႈ ပေႃးဝႃႈဝဵတ်းပႃပၼ်ႁႂ်ႈလုၵ်ႈၵိၼ်ၼႆၵေႃႈ လုၵ်ႈၵေႃႈလႆႈၵိၼ်မိူဝ်ႈပေႃႈမႄႈဝဵတ်းပႃပၼ်ၼၼ်ႉၵူၺ်းၶႃႈၼေႃႈ။ ၵူၺ်းၵႃႈ ပေႃးပေႃႈမႄႈသွၼ်ပၼ်လွၵ်းလၢႆးဝဵတ်းပႃၼႆၸိုင် လုၵ်ႈလၢင်းမေႃဝဵတ်းပႃၵိၼ်ႁင်းၵူၺ်းၼႆၵေႃႈ တေလႆႈၵိၼ်တေႃႇၸူဝ်ႈသုတ်းပၢၼ်ၼႆၶႃႈၼေႃႈ။ မၼ်းၵေႃႈၵဵဝ်ႇၶွင်ႈၵၼ်တင်းၵၢၼ်ငိုၼ်းလႄႈ ႁဵတ်းႁႂ်ႈလုၵ်ႈလၢင်းၶဝ်ၸုၵ်းမၼ်ႈလႆႈႁင်းၵူၺ်းၼႆၶႃႈ။ ႁႂ်ႈပေႃးမေႃႁႃငိုၼ်းသေ ႁႂ်ႈမီးငိုၼ်းၶဝ်ႈမႃးလၢႆၽၢႆႇလၢႆတၢင်း ႁႂ်ႈမေႃဢဝ်ၼမ်ႉၵတ်ႉတူဝ်ၵဝ်ႇသေလႄႈ ၵႂႃႇႁဵတ်းႁႃငိုၼ်း တႅၼ်းတီႈတေၵႂႃႇဢဝ်ႁႅင်းတူဝ်ၵဝ်ႇသေလႄႈ ႁဵတ်းႁႃလႅၵ်ႈငိုၼ်းမႃးၼႆၶႃႈၼေႃႈ။ ၶဝ်သွၼ်လွၵ်းလၢႆးႁႃငိုၼ်း ႁႂ်ႈမေႃၸႂ်ႉတိုဝ်းငိုၼ်းသေ ႁႂ်ႈလႆႈမႃးငိုၼ်းထႅင်ႈၼၼ်ႉၶႃႈၼေႃႈ။ ၵူၼ်းမၢၵ်ႈမီးၼၼ်ႉ ၶဝ်ဝူၼ်ႉဝႃႈ ၼႂ်းမိူဝ်ႈတၢင်းဝူၼ်ႉၵူၼ်းႁဝ်းၶႃႈၼၼ်ႉ ဢမ်ႇမီးတီႈသုတ်းသဵင်ႈၼႆၶႃႈၼေႃႈ။ ငိုၼ်းၶဝ်ႈၼႆၵေႃႈ ဢမ်ႇမီးတီႈတိုၵ်းမၼ်းမိူၼ်ၵၼ်ၼႆၶႃႈၼေႃႈ။ မၼ်းမၢႆၵႂၢမ်းဝႃႈ ပေႃးဝႃႈဝူၼ်ႉလႆႈၼမ်ၼမ်ၼႆၵေႃႈ တေမီးငိုၼ်းၶဝ်ႈမႃးၼမ်ၼမ်၊ ပေႃးဝူၼ်ႉလႆႈဢေႇဢေႇၼႆၵေႃႈ တေမီးငိုၼ်းၶဝ်ႈမႃးဢေႇဢေႇၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ၶဝ်သွၼ်ႁႂ်ႈလုၵ်ႈလၢင်းၶဝ်ၼၼ်ႉ မေႃဝူၼ်ႉဢွၵ်ႇႁင်းၵူၺ်းသေ ႁႂ်ႈမေႃႁဵတ်းႁႃငိုၼ်း ၼင်ႇႁိုဝ်ငိုၼ်းတေဢမ်ႇမီးတီႈတိုၵ်းမၼ်းၼၼ်ႉၶႃႈ။ ၶဝ်ပၼ်ၶွင်ၽၢၵ်ႇတီႈလုၵ်ႈၶဝ် ႁႂ်ႈမေႃလဵပ်ႈႁဵၼ်းႁူႉ ၵဵဝ်ႇၵပ်းလူၺ်ႈလွင်ႈၵၢၼ်ငိုၼ်းၼႆၶႃႈ။ မိူင်းလႂ်သေဢမ်ႇဝႃႈၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈၵၢၼ်ငိုၼ်းၼၼ်ႉ တီႈႁူင်းႁဵၼ်းၼႆၵေႃႈ ဢမ်ႇလႆႈလဵပ်ႈႁဵၼ်းၶႃႈၼေႃႈ။ ၵူၺ်းၵႃႈ ပေႃးဝႃႈလုၵ်ႈဢွၼ်ႇလႆႈလဵပ်ႈႁဵၼ်း တီႈပေႃႈမႄႈတီႈႁိူၼ်းၼႆၵေႃႈ မၼ်းၵေႃႈပဵၼ်တွၼ်ႈသွၼ်လီ ပုၼ်ႈတႃႇၸူဝ်ႈပၢၼ်လုၵ်ႈဢွၼ်ႇ လီၵႂႃႇမိူဝ်းၼႃႈၼႆၶႃႈၼေႃႈ။ ဢၼ်ၼႆႉၶဝ်ယုမ်ႇယမ်ၸိူင်ႉၼႆၶႃႈ။ ထႅင်ႈၶွင်ၽၢၵ်ႇထႅင်ႈဢၼ်ၼိုင်ႈတႄႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ တူဝ်ၶဝ်တေႁဵတ်းႁႂ်ႈမီးလွင်ႈလွတ်ႈလႅဝ်းၼႂ်းၵၢၼ်ငိုၼ်းသေ ဝၼ်းမိူဝ်းၼႃႈၼႆၸိုင် လုၵ်ႈလၢင်းၶဝ် တေဢမ်ႇလူဝ်ႇလႆႈတူၺ်းထိုင်လုမ်းလႃးၶဝ် ၵဵဝ်ႇၵပ်းလူၺ်ႈလွင်ႈၵၢၼ်ငိုၼ်းၼၼ်ႉၼႆၶႃႈၼေႃႈ။ မၼ်းၵေႃႈပဵၼ်ၽွၼ်းလီ ပုၼ်ႈတႃႇတင်းသွင်ၽၢႆႇ ပုၼ်ႈတႃႇလုၵ်ႈလၢင်းၶဝ်လႄႈ ပုၼ်ႈတႃႇၶဝ်ၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ၵၢၼ်ငိုၼ်းၼၼ်ႉ မၼ်းလမ်ႇလွင်ႈ ပုၼ်ႈတႃႇၵူႈၵေႃႉၵေႃႉ လူဝ်ႇလႆႈလဵပ်ႈႁဵၼ်းႁူႉၼႆၶႃႈၼေႃႈ။ ၼင်ႇႁိုဝ်တေဢမ်ႇတူၵ်းပဵၼ်ယိူဝ်ႇၵၢၼ်ငိုၼ်း။ ပေႃးဝႃႈၵဵၵ်ႈၸႂ်ဝီႇတီႇဢူဝ်ႇၶႃႈႁဝ်းၼႆၸိုင် ယႃႇပေလိုမ်းဢဝ်ၵႂႃႇသျႄးပၼ်ၵူၼ်းတင်းၼမ် ႁႂ်ႈႁူႉသေၵမ်းၶႃႈၼေႃႈ။ ယဝ်ႉၵေႃႈ ယႃႇပေလိုမ်းတႅမ်ႈမႃးပၼ်ၶွမ်းမႅၼ်ႉတႂ်ႈဝီႇတီႇဢူဝ်ႇၼႆႉသေၵမ်းၶႃႈ ဝႃႈႁၼ်ထိုင်ၸိူင်ႉႁိုဝ် ၵဵဝ်ႇၵပ်းလူၺ်ႈလွင်ႈၵၢၼ်ငိုၼ်းၼႆၶႃႈၼေႃႈ။ ပုၼ်ႈတႃႇဝၼ်းမိူဝ်ႈၼႆႉ ၶႃႈႁဝ်းၼၢင်းၶမ်းမႆၼႆၵေႃႈ ယွၼ်းလိုဝ်ႈတီႈၼႆႈၵွၼ်ႇၶႃႈ။ မႂ်ႇသုင်ၵူႈၵေႃႉၶႃႈ။